မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းၸဵတ်းၵေႃႉၸဵတ်းမဵဝ်း ဢၼ်ငိုၼ်းႁၵ်ႉလႄႈ လႆႈၸႂ်ယူႇၸွမ်းၼႆၶႃႈဢေႃႈ။ ၵူၼ်းၸဵတ်းမဵဝ်းၼႆႉ ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ပဵၼ်ၵူၼ်းတီႈဢၼ်ႁူႉၵႃႈၶၼ်ငိုၼ်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ငိုၼ်းပျႃး ငိုၼ်းၶၼ် ငိုၼ်းၵူမ်း ငိုၼ်းႁႃႈတွင်ႇ လႄႈၸိူဝ်းၼႆႉၶႃႈ ပဵၼ်ၵူၼ်းတီႈဢၼ်မေႃဝႆႉၵႃႈၶၼ်ၼႆၶႃႈၼေႃႈ။ ပဵၼ်ၵူၼ်းတီႈဢၼ်ဢမ်ႇထၢင်ႇလဵၵ်ႉလူမဝ် ငိုၼ်းလဵၵ်ႉငိုၼ်းၼွႆႉ ႁဵတ်းၸိူင်ႉၼႆၶႃႈ။ ၵူၼ်းတီႈဢၼ်မေႃမီးလွင်ႈတၢင်းၼပ်ႉယမ်ၼိူဝ်ငိုၼ်းတွင်းၼၼ်ႉၼႆ ငိုၼ်းၼႆႉၵေႃႈတေႁၵ်ႉလႄႈ ၶႂ်ႈၶႂ်ႈယူႇၸွမ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၶေႃႈၼႆႉၼႆ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇႁၼ်ထိုင်ၸွမ်းၶႃႈ။ ပေႃးႁၼ်ထိုင်ၸွမ်း ပၼ်မႃးၼိုင်ႈၼႆၶႃႈၼႃ။ ဢၼ်ၶႂ်ႈလၢတ်ႈၼႆႉတႄႉၵေႃႈ မၢင်ၵေႃႉၼႆႉ ပေႃးဝႃႈပဵၼ် ငိုၼ်းပျႃး ငိုၼ်းၶၼ်ဝႃႈ ငိုၼ်းႁႃႈတွင်ႇဝႃႈၼႆ သမ်ႉပေႃးဢမ်ႇၶႂ်ႈယၢၵ်ႈတူၺ်း ဢမ်ႇၼၼ်ၵေႃႈ ဢမ်ႇဝႆႉၵႃႈၶၼ်ယဝ်ႉၶႃႈၼေႃႈ။ ဝႆႉတီႈလႂ်တၢင်းလႂ်ၵေႃႈ ဢမ်ႇႁူႉဝႃႈ ပွႆႇပိုၼ်ႉပွႆႇပႅတ်ႈလူင်းၵႂႃႇ ႁဵတ်းၸိူင်ႉၼႆၶႃႈၼႃ။ ၵူၺ်းၵႃႈဝႃႈ ၵူၼ်းၵေႃႉတီႈဢၼ်ငိုၼ်းႁၵ်ႉၼႆႉတႄႉၵေႃႈ ပဵၼ်ၵူၼ်းတီႈဢၼ်မေႃဝႆႉၵႃႈၶၼ် ငိုၼ်းလဵၵ်ႉငိုၼ်းၼွႆႉၼႆၼၼ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶေႃႈထီႉသွင်ၼႆၶႃႈ။ ၸႂ်ႉႁႂ်ႈဢေႇလိူဝ်သေ ဢၼ်ႁဝ်းၶႃႈႁႃမႃးလႆႈၼႆၶႃႈဢေႃႈ။ ဢမ်ႇၸႂ်ႈဝႃႈပဵၼ်ၵူၼ်းၶီႈထီႇၶႃႈၼႃ၊ ၵူၺ်းၵႃႈဝႃႈ ပဵၼ်ၵူၼ်းတီႈမေႃၶဝ်ႈၸႂ် ၵဵဝ်ႇၵပ်းလူၺ်ႈလွင်ႈငိုၼ်းၼႆၶႃႈဢေႃႈ။ ပဵၼ်ၵူၼ်းတီႈမွင်ႇပွင်ႇၸႂ်လွင်ႈငိုၼ်းလႄႈ မေႃဝၢင်းၽႅၼ်လွင်ႈငိုၼ်း ႁဵတ်းၸိူင်ႉၼႆၶႃႈၼႃ။ မိူၼ်ၼင်ႇဝႃႈ ႁဝ်းၶႃႈႁႃမႃး ၼိုင်ႈဝၼ်းၼႆႉ ႁဝ်းၶႃႈႁႃမႃးလႆႈ 100၊ ပေႃးဝႃႈႁဝ်းၶႃႈၸၢႆႇဝၼ်းလႂ် 100 ဢမ်ႇၼၼ်ၵေႃႈ 100 ပၢႆ ပေႃးဝႃႈၼႆၸိုင် ငိုၼ်းႁဝ်းၶႃႈၼၼ်ႉ မၼ်းတေႁိုဝ်လိူဝ်ယဝ်ႉၼၼ်ႉၶႃႈၼႃၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈၶတ်းၸႂ်ၸၢႆႇႁႂ်ႈမၼ်းဢေႇလိူဝ်သေ ဢၼ်တီႈႁဝ်းၶႃႈႁႃလႆႈမႃးၼၼ်ႉၼႆၶႃႈၼေႃႈ။ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၶေႃႈထီႉသွင်ၼႆႉ။ ပေႃးႁၼ်ထိုင်ဝႃႈမႅၼ်ႈဢေႃႈၼႆၵေႃႈ ပၼ်မႃးသွင်ဢိတ်းၶႃႈ။ တၢင်းႁၼ်ထိုင်ၸွင်ႇမိူၼ်ၵၼ် တင်းဢၼ်ၽူႈတႅမ်ႈမႃးၼႆႉၼႆၼၼ်ႉၶႃႈၼႃၼေႃႈ။ ၵမ်းၼႆႉသမ်ႉမႃးတူၺ်းထႅင်ႈ ၶေႃႈထီႉသၢမ်ၼႆၶႃႈ။ ႁူႉၸၵ်းမေႃသိုပ်ႇႁဵတ်းႁႂ်ႈငိုၼ်းပဵၼ်ငိုၼ်းၼႆၶႃႈၼေႃႈ။ ငိုၼ်းတီႈဢၼ်ႁဝ်းၶႃႈမီးဝႆႉၼၼ်ႉ ငိုၼ်းတီႈဢၼ်ႁဝ်းၶႃႈႁႃမႃးၼၼ်ႉၼႆ ႁဝ်းၶႃႈယႃႇပေႁူႉၸၵ်းဝႃႈမေႃၵဵပ်းၵႃႈၼၼ်ႉၵူၺ်းၼႆ ႁဝ်းၶႃႈလူဝ်ႇလႆႈဢဝ်ငိုၼ်းၶိုၼ်းႁဵတ်းငိုၼ်းၼႆ မၼ်းၸင်ႇတေႁဵတ်းႁႂ်ႈပဵၼ်ၵူၼ်းတီႈမီးငိုၼ်းၼမ်ယဝ်ႉၼမ်မႃးထႅင်ႈၼႆၶႃႈၼေႃႈ။ ၶေႃႈထီႉသၢမ်ၼႆႉ မီးပီႈၼွင်ႉႁဝ်းၶႃႈၵေႃႉလႂ်ႁၼ်လီၸွမ်းၽွင်ႈၼႆၶႃႈၼေႃႈ။ ယဝ်ႉၵေႃႈမီးၽႂ်လႂ်ႁဵတ်းဝႆႉယူႇၽွင်ႈၼႆၶႃႈၼေႃႈ။ ၶေႃႈထီႉသၢမ်ၼႆႉပဵၼ်ၶေႃႈတီႈလီသူၼ်ၸႂ်ၼႆၶႃႈၼေႃႈ။ ဢၼ်တွၼ်ႈတႃႇၶႃႈႁဝ်းၼႆႉၵေႃႈ လူဝ်ႇၶတ်းၸႂ်လဵပ်ႈႁဵၼ်းတူၺ်းပႃးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ဢဝ်ငိုၼ်းၶိုၼ်းႁဵတ်းငိုၼ်းႁဵတ်းၼႆၶႃႈၼႃ။ မၢင်ၵေႃႉၼႆႉ ၶဝ်ၵေႃႈတေမေႃႁဵတ်း ယဝ်ႉၵေႃႈမေႃဝၢင်းၽႅၼ်ၼႆ။ ၵူၼ်းတီႈ ပေႃးဝႃႈမႃးၵေႃႈ မိူၼ်ၸိူင်ႉဝႃႈ ၵူၼ်းႁဵတ်းၵၢၼ်လူင်းတိုၼ်းၶဝ်ႁႃႉသင်ႁႃႉ ႁဵတ်းၼႆၼၼ်ႉၶႃႈၼႃၼေႃႈ။ ၵူၺ်းၵႃႈ ပၢၼ်မိူဝ်ႈလဵဝ်ၼႆႉတႄႉၵေႃႈ ပေႃးဝႃႈတေလူင်းတိုၼ်း တေႁဵတ်းသင်ၵေႃႈ လႆႈသတိႁႅင်းဝႆႉယူႇၼင်ႇၵဝ်ႇၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈ ၶေႃႈထီႉသီႇၶႃႈ။ ဢမ်ႇပွင်ႉဝႃႈဢမ်ႇမီးငိုၼ်း။ ၶေႃႈၼႆႉလူဝ်ႇလႆႈသတိၶႃႈၼႃ။ မၢင်ၵေႃႉၼႆႉပဵၼ်ၵူၼ်းမီးငိုၼ်းၼႃႇ ၵူႈၵေႃႉ။ ၵူၺ်းၵႃႈဝႃႈ ၵႆႉလၢတ်ႈဝႃႈ ဢူဝ်း ႁဝ်းဢမ်ႇမီးငိုၼ်း ငိုၼ်းၵေႃႈဢမ်ႇမီးဝႃႈ ၶၢင်းယူႇတိၵ်းတိၵ်းၼႆ ယႃႇပေလၢတ်ႈၶေႃႈၵႂၢမ်းဢၼ်ၼႆႉလႃးလႃးၼႆၶႃႈၼေႃႈ။ ယႃႇပေပွင်ႉဝႃႈ တူဝ်ၸဝ်ႈၵဝ်ႇၼၼ်ႉဢမ်ႇမီးငိုၼ်းၼႆၶႃႈ။ ၵူၺ်းၵႃႈဝႃႈ ၸဝ်ႈၵဝ်ႇၼႆႉၵေႃႈ လူဝ်ႇၶတ်းၸႂ်ႁႃငိုၼ်းတိၵ်းတိၵ်းၼႆၶႃႈၼေႃႈ။ ပေႃးၶႂ်ႈဝႃႈၼႃႇ လႃႈၵေႃႈဝႃႈ ဢိူဝ်ႈ ငိုၼ်းမီးတႄႉမီးယူႇၼႃႇ ၵူၺ်းၵႃႈဝႃႈ ဢမ်ႇမီးၼမ် ယင်းတိုၵ်ႉလူဝ်ႇလႆႈႁႃထႅင်ႈယူႇဢေႃႈ။ ႁႂ်ႈလၢတ်ႈၸိူင်ႉၼႆ တႅၼ်းတၢင်ဢဝ်ၼႆၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းတီႈဢၼ်ၵႆႉပွင်ႉဝႃႈ ဢမ်ႇမီးငိုၼ်း ဢမ်ႇမီးငိုၼ်းၼႆ တိၵ်းတိၵ်းၼၼ်ႉ ဢမ်ႇသင်ထုၵ်ႇၵေႃႈ မၼ်းတေၸၢင်ႈႁဵတ်းႁႂ်ႈဢမ်ႇမီးငိုၼ်းတႄႉၼႆၶႃႈၼေႃႈ။ မိူၼ်ၼင်ႇမၢင်ပွၵ်ႈ မၼ်းၵေႃႈတေမီးငိုၼ်းယူႇဢိတ်းဢွတ်း တီႈယူႇၵိုၵ်းႁဝ်းၼေႃႈ။ ႁဝ်းၵေႃႈလၢတ်ႈဝႃႈ ဢမ်ႇမီး ဢမ်ႇမီးၼႆ တိၵ်းတိၵ်းၵေႃႈ တေႁဵတ်းႁႂ်ႈငိုၼ်းၼၼ်ႉ ၸႂ်လဵၵ်ႉလၢႆၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉႁႃႈၼႆၶႃႈ လိူၵ်ႈႁဵတ်းၵေႃႉၵူၼ်းတီႈဢၼ်ဝူၼ်ႉလွင်ႈၶိုၼ်ႈယႂ်ႇၼႆၶႃႈဢေႃႈၼေႃႈ။ ဢမ်ႇၸႂ်ႈဝူၼ်ႉၵူၼ်းတီႈဢၼ်လႆႈၸႂ်လႄႈ ႁၵ်ႉလွင်ႈတၢင်းၵျေႃႇၵႃႈၼၼ်ႉၵူၺ်းၼႆၶႃႈ။ ဢၼ်ၼႆႉ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၶႃႈဢေႃႈ ပီႈၼွင်ႉၶႃႈ။ လွင်ႈႁဵတ်းၵေႃႉၵူၼ်းၶႃႈၼႃႇ ႁဝ်းၶႃႈႁဵတ်းၵေႃႉၵူၼ်းၸိူင်ႉႁိုဝ်ၼႆ ၸၢတ်ႈပၢၼ်ႁဝ်းၶႃႈၼၼ်ႉၵေႃႈ တေမိူၼ်ၸိူင်ႉၼၼ်ၼႆ။ မၢင်ၵေႃႉၼႆႉ ဢလူၺ်း သုင် လႆႈၸႂ်ၵိၼ်ၵျေႃႇလေႃႇၵွၵ်းၶႃႈၼေႃႈ။ ၵမ်းၵေႃႈဝႃႈ လူဝ်ႇၵႂႃႇၵိၼ်ၵျေႃႇတီႈၼၼ်ႈ ၵမ်းၵေႃႈဝႃႈ ႁဵတ်းၵိၼ်ၵျေႃႇဢၼ်ၼႆႉၼေႃႈ ႁဵတ်းၼႆလူင်တိၵ်းတိၵ်းၼႆၶႃႈၼႃႇ။ မၢင်ၵေႃႉၼႆႉ ၶႂ်ႈဝႃႈၵူဝ်ဝူင်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းၵေႃႉၺႃးၵူၼ်းတီႈဢၼ်ၶတ်းၸႂ်ၵၢၼ် မီးလွင်ႈတၢင်းၶတ်းၸႂ်ၼႆၸိုင် ၸၢတ်ႈပၢၼ်ႁဝ်းၵေႃႈ တေပဵၼ်မိူၼ်ၼၼ်ၵႂႃႇၸွမ်းၼႆၶႃႈၼေႃႈ။ ႁဝ်းၶႃႈယူႇၸွမ်းၵူၼ်းၸိူင်ႉႁိုဝ်ၵေႃႈ မၼ်းတေၸုင်ၸၼ်ဢၼႃႇၵၢတ်ႈႁဝ်းၶႃႈၵႂႃႇၸိူင်ႉၼၼ်ယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ မၢင်ၵေႃႉၼႆႉ ဝူၼ်ႉဝႃႈ ၵူဝ်ဢမ်ႇမီးၵေႃႉ ၵူဝ်ဢမ်ႇၸၢင်ႈမေႃၶဝ်ႈတူင်ႇဝူင်းဝႃႈ ႁဵတ်းၼႆယဝ်ႉၵေႃႈ မၢင်ပွၵ်ႈၼႆႉ ၸဝ်ႈၵဝ်ႇဢမ်ႇသူင်ၸိူၵ်ႈၼႆၵေႃႈ ၶတ်းၸႂ်ၶႃႈၼေႃႈ ႁႂ်ႈမိူၼ်ပိူၼ်ႈ မိူၼ်ၼင်ႇဝႃႈ ဢမ်ႇလႆႈၸႂ်ၵိၼ်ၵျေႃႇလေႃႇၵွၵ်းၵေႃႈ ၶတ်းၸႂ်ႁႂ်ႈမေႃၵိၼ်ၵျေႃႇလေႃႇၵွၵ်းမႃး ၼင်ႇႁိုဝ်တေၸၢင်ႈယူႇၼႂ်းတူင်ႇဝူင်းၵူၼ်းပိူၼ်ႈလႆႈၼၼ်ႉၼႆ။ ဢၼ်ၼႆႉတႄႉၵေႃႈ ၽူႈႁူႉၶဝ်ဝႃႈ မၼ်းၵေႃႈဢမ်ႇၸမ်ပဵၼ်ၼၼ်ႉၶႃႈၼႃႇၼေႃႈ။ ပဵၼ်သမ်ႉဝႃႈ ႁဝ်းၶႃႈတေမီးၵေႃႉဢီးလဵဝ်ၵူၺ်းၵေႃႈယဝ်ႉ ဢထိၵမၼ်း ႁဝ်းလူဝ်ႇမီးဢူၺ်းၵေႃႉလီၵႃႈၼၼ်ႉၵူၺ်းၼႆၶႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆၶႃႈ ပဵၼ်ၵူၼ်းတီႈမီးပၵ်းပိူင်ၼႆၶႃႈၼေႃႈ၊ ပဵၼ်ၵူၼ်းတီႈမီးသတိ ဝီႇရိယ ပိင်ႇၺႃႇ၊ ပဵၼ်ၵူၼ်းဢမ်ႇၸႂ်ႈတေႃးသ မေႃးႁၼႆၶႃႈဢေႃႈ။ ၵူၼ်းၵမ်ႈပႃႈၼမ် ၵမ်ႈပႃႈၼမ်ၼႆၶႃႈၼႃႇ ၶဝ်ၼႆႉယွမ်းၵၢၼ်ႉၼႆႉ ဢမ်ႇၸႂ်ႈယွၼ်ႉပိူဝ်ႈဝႃႈ ၶဝ်ဢမ်ႇမီးတိုဝ်ႉတၢင်းၼႆၶႃႈၼေႃႈ၊ ၵူၺ်းၵႃႈဝႃႈ ပဵၼ်ယွၼ်ႉပိူဝ်ႈဝႃႈ ၶဝ်ၶီႈၶၢၼ်ႉလႄႈ ၶဝ်ၸႂ်ႉတေႃးသၼႃႇၼႆၶႃႈဢေႃႈ။ မၢင်ၵေႃႉၼႆႉ ဢမ်ႇၸႂ်ႈလႄႈဝႃႈ ၶဝ်ဢမ်ႇၵတ်ႉၶႅၼ်ႇၶႃႈၼႃႇ၊ ၵတ်ႉၶႅၼ်ႇၼႃႇ ယဝ်ႉၵေႃႈ မီးတိုဝ်ႉတၢင်းယူႇႁဵတ်းၼႆဢေႃႈ။ ၵူၺ်းၼႃႇဝႃႈ ၶဝ်ဢမ်ႇပေႉလႆႈလွင်ႈတၢင်းၶၢၼ်ႉၶဝ်ႁေလႄႈ မၢင်ၵေႃႉၼႆႉ တေႃးသယႂ်ႇၼႃႇ ဢမ်ႇယွမ်းပိူၼ်ႈငၢႆႈငၢႆႈႁဵတ်းၼႆၵေႃႈ ႁဵတ်းႁႂ်ႈလူတ်းႁၢမ်းတိုဝ်ႉတၢင်းၵႂႃႇၸိူင်ႉၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉၸဵတ်းၼႆၶႃႈဢေႃႈ။ ႁဝ်းၶႃႈယိုၼ်ႈမႅင်ႇပိူၼ်ႈၽွင်ႈၵေႃႈလႆႈယူႇ ႁဵတ်းၼႆၶႃႈၼေႃႈ၊ မိူၼ်ၼင်ႇဝႃႈ ၸွႆႈထႅမ်ပိူၼ်ႈႁဵတ်းၼႆၼေႃႈ။ ၵၢၼ်တီႈႁဝ်းၶႃႈႁဵတ်းၵၢၼ်ၶတ်းၸႂ် ၵဵပ်းငိုၼ်းၵဵပ်းတွင်းယဝ်ႉၼႆ တီႈႁဝ်းၶႃႈမီးၼမ်ႉၸႂ်မႅတ်ႉတႃႇၵရုၼႃႇတေႃႇပိူၼ်ႈၼၼ်ႉ မၼ်းၵေႃႈပဵၼ်လွင်ႈတီႈလီယူႇမိူၼ်ၵၼ်ၼႆၶႃႈၼေႃႈ။ မိူၼ်ၼင်ႇဝႃႈ မႅင်ႇပၼ်ၶၼူမ်ၶဝ်ႈမုၼ်း လုၵ်ႈဢွၼ်ႇလုၵ်ႈဢီႈႁႃႉ ဢမ်ႇၼၼ်ၵေႃႈ မီးၼမ်ႉၸႂ်မႅတ်ႉတႃႇၵရုၼႃႇ ယိုၼ်ႈမႅင်ႇၸွႆႈထႅမ်ပိူၼ်ႈႁဵတ်းၼႆၼေႃႈ။ ဢၼ်ၼႆႉၼႆႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ မၢင်ၵေႃႉၼႆႉ ပိူၼ်ႈၵေႃႈပဵၼ်ၵူၼ်းၵၢၼ်လီငိုၼ်းလီၼႆ ပိူၼ်ႈၵေႃႈၶတ်းၸႂ်ထပ်ႈထႅမ်ပႃႇရမီႇပိူၼ်ႈပႃး လူၺ်ႈႁဵတ်းတၢင်းလီဝႃႈ သင်ဝႃႈၸိူင်ႉၼႆ ယိုၼ်ႈမႅင်ႇပိူၼ်ႈ ၸွႆႈထႅမ်ပိူၼ်ႈလႄႈ ၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၸဵတ်းလွၵ်းလၢႆး ႁဵတ်းႁႂ်ႈငိုၼ်းႁၵ်ႉလႄႈ ၶႂ်ႈယူႇၸွမ်းၼႆၶႃႈ။ ၽူႈလႂ်ၽႂ်ၶႂ်ႈမီးငိုၼ်းယူႇၸွမ်းၼႆၵေႃႈ ၸၢမ်းႁဵတ်းတူၺ်းၼင်ႇၸဵတ်းၶေႃႈဢၼ်ဝႃႈမႃးၼႆႉၼႆၶႃႈဢေႃႈ။ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေလႆႈႁပ်ႉထွမ်ႇလႆႈႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ႁႂ်ႈၶႃႈ ၼင်ႇႁိုဝ်တေမီးငိုၼ်းၵဵပ်းႁင်းဝႆႉႁင်းဝၼ်း ဝႃႈၸိူင်ႉၼင်ႇၼႆၼႆၶႃႈၼႃႇ။ လိူဝ်သေၸဵတ်းၶေႃႈၼႆႉယဝ်ႉၼႆ ပီႈၼွင်ႉႁဝ်းၶႃႈ သမ်ႉၶႂ်ႈၽိူမ်ႉထႅမ်ထႅင်ႈၶေႃႈလႂ်ထႅင်ႈၼႆၵေႃႈ ၽိူမ်ႉထႅမ်မႃးလႆႈၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈႁဝ်းလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ ပုၵ်ႉသၼႅပ်ႉ ၼႆၶႃႈၼေႃႈ၊ ပုၵ်ႉသၼႅပ်ႉ ဢွၵ်ႇဝႆႉ တၢင်ႇဝႆႉ ဝႃႈၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။